မႂ်ႇသုင် ပေႃႈမႄႈပီႈၼွင်ႉ ၸိူဝ်းသူင်သိူဝ်းပၢႆးမွၼ်းၼႃႇ။ ႁႂ်ႈပွတ်းတွၼ်ႈၼႆႉ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ်လၢႆးတွႆႇတိင်ႇၼႃႇ၊ လၢႆးႁႆႇၵီႇတႃႇၼႆႉ တေပဵၼ်ႁဝ်းဝႃႈ ႁႆႇၸွမ်းမိဝ်းသိၵ်ႉဢေႇ ပွတ်းၼႆႉ၊ ယဝ်ႉၵေႃႈ လၢႆးႁႆႇရတမ်ႇမၼ်း၊ ယဝ်ႉၵေႃႈ လၢႆးႁႆႇတူဝ်ၼူတ်ႉၼႃႇ၊ လၢႆးႁႆႇတူဝ်ၼူတ်ႉ။ ပွတ်းတွၼ်ႈၼႆႉၼႆႉ တိုၵ်ႉတေပဵၼ်တူဝ်ၼူတ်ႉ ၼိုင်ႈပိတ်ႉလႄႈ ႁႆႇသွင်တူဝ်ၼႃႇ၊ ပဵၼ်ၸိူင်ႉႁိုဝ်လၢႆလၢႆၼႆႉ ၶႃႈယိပ်းမႃးၼႃႇ။ ႁဝ်းမႃးတူၺ်း လၢႆးမၼ်း လၢႆးရတမ်ႇတင်းၼႃႇ ႁဝ်းလႆႈပဵၼ် သလူဝ်းၵူဝ်ႇၵူဝ်ႇၼေႃႈ။ သလူဝ်းၵူဝ်ႇၵူဝ်ႇ မၼ်းၵေႃႈမီးလၢႆမဵဝ်းၶႃႈၼႃႇ။ ၼႆႉပဵၼ်ၸိူင်ႉၼႆ ပေႃးတင်းၵႃႈၼႆႉ လႆႈပဵၼ်ႁႆႇၸိူင်ႉၼႆၼႃႇ။ လၢႆးႁႆႇမၼ်းတႄႉ သဵင် ၶႃႈလႆႈဢဝ်သဵင်ၶိုၼ်ႈမႃးၸၢမ်းတူၺ်း လႆႈပဵၼ်ၶီႇၵျီႇၼႃႇ။ ဢၼ်ၼႆႉၵေႃႈ ဝၼ်း သွင်ပွၵ်ႈၼႃႇ ႁဝ်းဝႃႈ တၢင်းၼိူဝ်တီႈၶႃႈတႅမ်ႈဝႆႉ တိၼ်ၵီႇတႃႇၼႆႉ ပေႃးပီႈၼွင်ႉၶဝ် ၸိူဝ်းဢမ်ႇၶဝ်ႈၸႂ်ၵေႃႈ ၶိုၼ်းၵႂႃႇတူၺ်းၶလိပ်ႉတေၸႃႉၼႃႇ။ ၶႃႈႁဵတ်းဝႆႉ လၢႆးႁႆႇ သၢႆ 1 သၢႆ 2 သၢႆ 3 ၾူဝ်း ၾူးထၢမ်း မၼ်းပွင်ႇႁၢင်ႈၸိူင်ႉၼႆၼႃႇ။ ဢၼ်ၼႆႉတေပဵၼ်လၢႆးႁႆႇ သလူဝ်းၵူဝ်ႇၵူဝ်ႇ ယဝ်ႉၵေႃႈ တူဝ်ၼူတ်ႉမၼ်းၼႃႇ။ တူဝ်ၼူတ်ႉ ႁဝ်းမႃးႁႆႇၸွမ်းတူဝ်ၼူတ်ႉၼႆႉ ပဵၼ်ၸိူင်ႉႁိုဝ်ၼႆ တူဝ်ၼႆႉၼႃႇ။ မၼ်းတေပဵၼ်ၸိူင်ႉၼႆ တၢင်းသၢႆႉ တၢင်းၶႂႃ ယဝ်ႉၵေႃႈ မိုဝ်းၶဝ်ၼႆႉ ၶႃႈၼႄဝႆႉ။ တူဝ်ၼူတ်ႉမီးတၢင်းတႂ်ႈၶႃႈၼႃႇ၊ တၢင်းတႂ်ႈမၼ်းၵေႃႈတေပဵၼ် ႁဝ်းမႃးတူၺ်းတူဝ်ယႂ်ႇယႂ်ႇၼႃႇ၊ တူဝ်ယႂ်ႇယႂ်ႇၼၼ်ႉၵေႃႈ တေပဵၼ်ၸိူင်ႉၼႆၶႃႈ။ သေႃးရီး တူဝ်ၼႆႉပဵၼ် ဢၼ်ၼႆႉပဵၼ် ၼႃႇ တူဝ်ၼႆႉၶႃႈ၊ တူဝ်ၼႆႉၶႃႈၼႃႇ။ တီႈၸီႇၶႃႈၼႃႇ တီႈၸီႇၶႃႈ။ ယဝ်ႉၵေႃႈ ၼႆႉမိူၼ်ၸိူင်ႉဝႃႈ ႁဝ်းလႆႈမႃးႁႆႇၼူတ်ႉ ၼူတ်ႉ မိဝ်းသိၵ်ႉပုၵ်ႉၼႆႉ ၼႆႉတေပဵၼ် ဝၼ်းပိတ်ႉ တိုၵ်ႉလႆႈမီးသွင်တူဝ်ၼႃႇ။ ႁဝ်းၵေႃႈဢၢၼ်ႇၸွမ်းၼႃႇ ဢၢၼ်ႇၸွမ်းဝႃႈ ၼိုင်ႈ မိူၼ်ၸိူင်ႉၸိူင်ႉၼႆ ၼိုင်ႈ သွင် သၢမ် သီႇ ဢၼ်ၼႆႉ ၼိုင်ႈတူဝ်ၼူတ်ႉၼႆႉ ပဵၼ်တူဝ်သူဝ်း တူဝ်ၼႆႉၼႃႇ သူဝ်းတီႈၶီႇၵျီႇၼႆႉ မၼ်းႁႆႇၵႂႃႇၼိုင်ႈပႃး။ ယဝ်ႉၵေႃႈ ပႃးထီႉသွင်ၼႃႇ ပိတ်ႉတီႈလႂ်ၼႆႉ မၼ်းပဵၼ် လႃႈတူဝ်ၼၼ်ႉၼႃႇ လႃႈတူဝ်ၼၼ်ႉၼႃႇ ၼႆႉပဵၼ်ၸိူင်ႉႁိုဝ်ၼႆ ၶႃႈတေယွၼ်းဢွၵ်ႇမႃးၼႄ။ ယဝ်ႉၵေႃႈ တေမီးၸမ်ႈတႂ်ႈတၢင်းၼိူဝ်ၼႃႇ တူဝ်သီလႅင်လႅင်ၸိူင်ႉၼႆၼႆႉ မၼ်းတေပွင်ႇဝႃႈ ဢွပ်ႉထႅတ်ႉ မိူၼ်ၵၼ်ၼႃႇ။ ဢွပ်ႉထႅတ်ႉၼႆႉ ပဵၼ်ၸိူင်ႉႁိုဝ်ၼႆ တေပဵၼ်ၸိူင်ႉၼႆၶႃႈၼႃႇ။ ဢၼ်ၶႃႈၼႄဝႆႉၼႆႉတႄႉၵေႃႈ တေပဵၼ်တူဝ်ၼႆႉၶႃႈၼႃႇ။ ႁဝ်းမႃးႁႆႇတီႈၶီႇၵျီႇၼႆႉ တေပဵၼ်လၢႆးႁႆႇၶႃႈ။ တီႈဢၼ်ၼႄဝႆႉၸိူင်ႉၼႆၼၼ်ႉၼႃႇၼႃႇ။ ပေႃးတင်ႈတီႈၼႆႈၼႃႇ ႁဝ်းဝႃႈတူဝ်ၼႆႉ ပေႃးတီႈၼႆႈၼႆႉ မၼ်းတႅမ်ႈဢၼ်ၼႃႇ လၢႆးတႅမ်ႈမၼ်းၼႃႇ လၢႆးတႅမ်ႈမၼ်း တူဝ်ၼူတ်ႉၼႆႉၼႃႇ။ ပေႃးတီႈၼႆႈမႃးၼႆႉ တေပဵၼ်တူဝ် ယဝ်ႉၵေႃႈ ၸမ်ႈတႂ်ႈတၢင်းၼိူဝ် တေပဵၼ်သဵင်သုင်ၼႃႇ။ ပေႃးလုၵ်ႉတီႈၼႆႈမႃးၵေႃႈ ၼႆႉမၼ်းတႅမ်ႈဢၼ် ထီႇ လႃႇ သေႃး ၾႃႇ မီႇ ရေႇ တူဝ်ႇ ၼႆႉၵေႃႈပဵၼ်ဢၼ် ပေႃးလုၵ်ႉတီႈၼႆႈမႃး တူဝ်ထီႇ တူဝ်ၼႆႉၼႆႉ တေ မၼ်းတေပွင်ႇဝႃႈ ပေႃးလၢႆးတႅမ်ႈမၼ်းၼႆႉ မၼ်းတေလႆႈ လီတႂ်ႈ ၸမ်ႈတႂ်ႈၼႃႇ ၸမ်ႈတႂ်ႈၼႆႉ ၶႂ်ႈဢဝ်တူဝ်ယၢင်ႇမၼ်းမႃး တူဝ်ၼႆႉၼႃႇ။ ပေႃးၸမ်ႈတႂ်ႈၸိူင်ႉၼႆၼႆႉ တေႁႂ်ႈ ဢွပ်ႉထႅတ်ႉ တီႈၼႆႈၼႃႇ ဢွပ်ႉထႅတ်ႉ တင်ႈၼႆႈမႃးၼႃႇ။ ၼႃႇ တီႈၼႆႈ ပေႃးတီႈၼႆႈၼႆႉ တေမီးၸမ်ႈတႂ်ႈသွင်တူဝ် ဢၼ်ၼႆႉ ပေႃးလၢႆးတႅမ်ႈမၼ်း မၢင်ၵေႃႉ တေဢမ်ႇပွင်ႇၸႂ်ၼႃႇ။ ယဝ်ႉၵေႃႈ ထႅင်ႈတူဝ်ၼိုင်ႈမႃး ၶႃႈၶႂ်ႈႁႂ်ႈပွင်ႇၸႂ်ၼႆႉ မၼ်းၸိူင်ႉဝႃႈ တီႈၶေႃးရတ်ႉၼႆႉ တီႈၶေႃးရတ်ႉၵၼ်ၼႃႇ တီႈၶေႃးရတ်ႉၼႆႉ ပႃးထီႉၼိုင်ႈၼႃႇ မၼ်းၸိုဝ်ႈ တေႃး လႃႇ လႃႇ တေႃးၼႆႉ ႁႂ်ႈတၢင်းၼိူဝ်ၼႆႉၵေႃႈ ပိတ်ႉၼႃႇ ၶႂ်ႈႁႂ်ႈတူၺ်းတီႈပိတ်ႉမၼ်း ပေႃးမီးၸုတ်ႉၼႃႇ ပေႃးမီးတုမ်ႇတၢင်းၼႃႈၼႆႉ မၼ်းတေလႆႈႁႂ်ႈတီႈ ပိတ်ႉထီႉသွင် တီႈၶိုၼ်ႈၼႃႇ တီႈၶိုၼ်ႈၼႃႇ။ ပေႃးဝႃႈၸိူင်ႉၼႆၵေႃႈ ပၢႆးမွၼ်းႁဝ်း တေၶဝ်ႈၸႂ်ဢဝ်ၼႃႇ။ မၼ်းၸိူင်ႉဝႃႈ ၼိုင်ႈၼႆႉ ႁႂ်ႈတေႃး သွင် သွင်ၼႆႉ ႁႂ်ႈတွၼ်ႈၶိုၼ်ႈၸႂ်ႁႂ်ႈၼႃႇ မၼ်းတေပဵၼ် တေပဵၼ်ၸိူင်ႉၼႆ။ ယဝ်ႉၵေႃႈ တေပဵၼ် ၶေႃးရတ်ႉၼႆႉ တေပဵၼ် ပႃးထီႉႁူၵ်း ဢမ်ႇၸႂ်ႈၶႃႈ သေႃးရီး မၼ်းၸႂ်ႈပႃးထီႉသီႇၼႃႇ ပႃးထီႉသီႇၵေႃႈပဵၼ် လႃႇ လႃႇ သေႃး မီႇ ၸိူင်ႉၼႆၵေႃႈ လႃႇ လႃႇ ဢၼ်ၼၼ်ႉၵေႃႈ တီႈသွင်ၵၼ်ၼႃႇ သွင်ၶိုၼ်ႈၵၼ်ၼႃႇ ၸွင်ႇႁႂ်ႈၼႃႇ။ ယဝ်ႉၵေႃႈ မႃးလူင်းတီႈသၢမ် ယဝ်ႉၵေႃႈ မီးတီႈၼႆႈၵၼ်ၼႃႇ။ ယဝ်ႉၵေႃႈ ၼူတ်ႉၸိူဝ်းၼၼ်ႉၵေႃႈ ပဵၼ် ႁဝ်းဝႃႈ ပေႃးလၢႆးတႅမ်ႈမၼ်းၼႃႇ လၢႆးတႅမ်ႈလၢႆးႁႆႇမၼ်း ပဵၼ်ၸိူင်ႉၼႆ မၼ်းၵေႃႈ လၢႆးႁႆႇမၢင်လၢႆး ႁဝ်းမေႃလၢႆးတႅမ်ႈၼႆလႄႈ ပေႃးတွၼ်ႈၼႆႉ ႁဝ်းဢဝ်မႃးၼႃႇ ႁဝ်းႁႆႇၸိူင်ႉႁိုဝ်ၼႆ မိဝ်းသိၵ်ႉ ႁဝ်းမႃးႁႆႇၸွမ်း တူၼ်းတီး ႁဝ်းမႃးႁႆႇၸွမ်းၶီးပွတ်ႉၼႃႇ ႁႆႇၸွမ်းတႅင်ႇပိၼ်ႇၼႃႇ ဝႃႈ ႁႆႇၸွမ်းတႅင်ႇပိၼ်ႇၼႆႉ မၼ်းသဵင်မၼ်းဢွၵ်ႇမႃးၸိူင်ႉႁိုဝ်ၼႆ ႁဝ်းမႃးတူၺ်းၼႃႇ။ ႁဝ်းႁႆႇၵမ်းၼိုင်ႈၼႃႇ ဢၢၼ်ႇၸွမ်းၵေႃႈလႆႈၶႃႈၼႃႇ။ ႁဵတ်းႁိုဝ် ႁဝ်းလူဝ်ႇဢၢၼ်ႇၸွမ်းၼႆ ႁဝ်းလူဝ်ႇလႆႈမိုတ်ႈၼႃႇ။ တႃႇတေႁႆႇလႆႈၼႆ ႁဝ်းလူဝ်ႇမေႃဢၢၼ်ႇၼၼ်ႉတင်းၼႃႇ။ ဝႃႈသေႃး ၸိူင်ႉၼႆၵေႃႈ ႁဝ်းႁႂ်ႈဢၢၼ်ႇၸွမ်း ႁဝ်းႁႆႇၵမ်းၵမ်းၶႃႈ။ ၼႃႇ ၼႂ်းလၢႆးႁၢႆႇသဵင် ပေႃးႁဝ်းတူၺ်းတူဝ် တီႈတူဝ်ၼူတ်ႉမၼ်းၵွၼ်ႇၼႃႇ။ ယဝ်ႉၵေႃႈ ႁဵတ်းသင်လႄႈ ႁဝ်းလူဝ်ႇဢၢၼ်ႇၼႆ မၼ်းဢွၼ်တၢင်းၼႆႉ ပေႃးႁဝ်းတူၺ်းၵမ်းလဵဝ်ၼႆႉ မၼ်းဢမ်ႇလႆႈၼႃႇ။ ႁဵတ်းသင်လူဝ်ႇလႆႈၽိုၵ်းၼႆ ပေႃးၽိုၵ်း တူဝ်ရေႇမီႇၾႃႇသေႃးမၼ်း သင်ႁဝ်းၽိုၵ်းၵေႃႈ ႁဝ်းဢၢၼ်ႇၸွမ်း ပေႃးဢၢၼ်ႇၸွမ်းၼႆ ႁဝ်းတူၺ်းဢွၼ်တၢင်း ပေႃးႁဝ်းတူၺ်းဢွၼ်တၢင်း ႁဝ်းတွင်ႈမေႃဢၢၼ်ႇၼႃႇ ဢၢၼ်ႇ သူဝ်း ဢၢၼ်ႇၸွမ်းပႃး တႅင်ႇပိၼ်ႇပႃး မိုဝ်းၼၼ်ႉ သူဝ်း မီႇ သူဝ်း လႃႇ သူဝ်း မီႇ ရေႇ တူဝ်ႇ လႃႇ တူဝ်ႇ။ သင်ႁဝ်းႁဵတ်းၸိူင်ႉၼႆၵေႃႈ ႁဝ်းႁၢႆႇၸွမ်းမိုဝ်းႁဝ်းၵူႈပွၵ်ႈၼႃႇ။ ဢၼ်ၶႃႈပၼ်ဝႆႉၸိူင်ႉၼၼ်ၼႆၵေႃႈ ပေႃးဢမ်ႇလႆႈတူၺ်းၶိုၼ်းၼႆၵေႃႈ ၶိုၼ်းၵႂႃႇတူၺ်းၼၼ်ႉၼႃႇ။ ပေႃးတူၺ်းၵေႃႈ ႁဝ်းလူဝ်ႇႁဵတ်းၼမ်ၼမ်ၵၼ်ၼႃႇ ႁဵတ်းၼမ်ၼမ် ၼႂ်းလၢႆးတႅမ်ႈလၢႆးႁၢႆႇမၼ်း။ ၵမ်းၼႆႉ ႁဝ်းမႃးတူၺ်းမိုဝ်းဝႃႈ လၢႆးႁၢႆႇတီႈလႂ် မိုဝ်းတီႈလႂ်ၼႆ ၶႃႈတေၼႄဝႆႉၼႃႇ တီႈလၢႆးႁၢႆႇၼူတ်ႉမိူဝ်ႈၵႆႈၼၼ်ႉၼႃႇ။ ၶႃႈတေႁၢႆႇ ၵွင်ႈဢဝ်ၵႅမ်ႇမရႃႇႁွႆႈၼႆႉတူၺ်းၶႃႈၼႃႇ။ ႁဝ်းမႃးႁၢႆႇၸွမ်းၶီးပွတ်ႉၶႃႈၼႃႇ။ ယွၼ်းႁႂ်ႈပဵၼ်သဵင်ဢႅပ်ႉၾႅၵ်ႉၵီႇတႃႇၼႃႇ။ ဢူဝ်ႇၶေႇ။ ၼႃႇ ပီႈၼွင်ႉၶဝ်ၶႃႈ ၼႆႉပဵၼ်လၢႆးတွႆႇမိဝ်းသိၵ်ႉၼႃႇ။ ႁဵတ်းသင်လႄႈ ဢဝ်မိဝ်းသိၵ်ႉမႃးပၼ်ၼႃႇ ႁဝ်းဝႃႈ ပေႃးပဵၼ်ၵႂၢမ်းၼႆၵေႃႈၼႃႇ ၵႂၢမ်းၼႃႇ ႁဝ်းၶႂ်ႈႁႂ်ႈႁူႉဝႃႈ တူဝ်ၼူတ်ႉၼႃႇ တူဝ်ၼူတ်ႉတိုၵ်ႉသွင်တူဝ်ယူႇ။ ပေႃးသီႇတူဝ်ၼႆႉ တေပဵၼ်ၸိူင်ႉႁိုဝ်ၼႃႇၶႃႈ။ ပေႃးယိပ်းမႃး မီးပီႈၼွင်ႉလၢႆလၢႆၵေႃႉၶႃႈၼႃႇ တီႈဢဝ် တီႈၶွမ်းမႅၼ်ႉဝႆႉၼႂ်းၾဵတ်ႉပုၵ်ႉလႄႈသင် ၼႂ်းၶျွင်ႈယူႇထုပ်ႉလႄႈသင်ၼႆ ၶႂ်ႈႁႂ်ႈဢဝ်ၵႂၢမ်းမႃးတွႆႇပၼ်ၼႃႇ။ ဢၼ်တွႆႇၵေႃႈတွႆႇ ၶႃႈၵေႃႈတွႆႇၼႃႇ။ ၸိူင်ႉၼၼ်ၼႆႉ ႁဝ်းလူဝ်ႇလႆႈၸိူင်ႉၼႆ ဢွၼ်တၢင်းၶႃႈၼႃႇ။ ပေႃးႁဝ်းလႆႈၼႆ ႁဝ်းလူဝ်ႇလႆႈႁူႉဝႃႈ လၢႆးတႅမ်ႈ လၢႆးတွႆႇ လၢႆးသလၢႆးဝႃႈပဵၼ်ၸိူင်ႉၼႆ မိူဝ်ႈလဵဝ်တိုၵ်ႉပဵၼ်တူဝ်ၼူတ်ႉၼႃႇ။ ၶႂ်ႈဝႃႈတႄႉ တူဝ်ၼူတ်ႉၼႆႉ မိူဝ်ႈလဵဝ်ၼႆႉ မိဝ်းသိၵ်ႉပုၵ်ႉၼႆႉ တေမီးတူဝ်ၼူတ်ႉ သွင်တူဝ်ၼၼ်ႉၼႃႇၼႃႇ သွင်တူဝ်။ ပေႃးထိုင်သီႇတူဝ်မႃးၼႆၵေႃႈ ၶႂ်ႈဝႃႈထႅင်ႈၼၼ်ႉၼႃႇၼႃႇ။ ပေႃးထိုင်သီႇတူဝ်မႃးၼႆၵေႃႈ ပဵၼ်ထႅင်ႈမဵဝ်းၼၼ်ႉၼႃႇၼႃႇ။ ယဝ်ႉၵေႃႈ လၢႆးႁၢႆႇလုၺ်ႇတမ်ႇၸွမ်းၼႃႇ။ ပေႃးႁၢႆႇလုၺ်ႇတမ်ႇၼႆၵေႃႈ တေပဵၼ် သလူဝ်းၵူဝ်ႇၵူဝ်ႇၼႆႉ တိင်ႇၵီႇတႃႇ သၺ်ႇၺလၵ်ႉမၼ်း ၸိူဝ်းသင် ပီႈၼွင်ႉႁဝ်း ၶႂ်ႈတူၺ်းၶိုၼ်းၼႆၵေႃႈ တူၺ်းၶလိပ်ႉတၢင်းလင်ၼႃႇၼႃႇ။ မိူၼ်ၸိူင်ႉဝႃႈ တၢင်းၶႂႃၼေႃႈ တၢင်းၶႂႃၼႆႉ ၶႂ်ႈႁဵတ်း မိူၼ်ၸိူင်ႉလၢႆးႁၢႆႇၼႆႉ တီႈသၢႆ 5 သၢႆ 6 ႁၢႆႇလူင်းၼႆႉ ပဵၼ်ၸိူင်ႉႁိုဝ်။ ယဝ်ႉၵေႃႈ 1 2 3 ၼႆႉ ၼူတ်ႉတီႈ 4 ၼႆႉ ၵိတ်ႉၶိုၼ်ႈၸိူင်ႉႁိုဝ်ၼႃႇ။ ၵေႃႈလၢႆးႁၢႆႇလုၺ်ႇတမ်ႇမၼ်းၵေႃႈ တေပဵၼ်ၸိူင်ႉၼႆၼၼ်ႉၼႃႇၼႃႇ။ ၼႆႉႁဝ်းဝႃႈပဵၼ်သလူဝ်းၵူဝ်ႇၵူဝ်ႇၵေႃႈလႆႈ ပဵၼ်ပွတ်ႉ ထႅင်ႈဢိတ်းၼိုင်ႈမၼ်းၵေႃႈ ပေႃးႁဝ်းမေႃလၢႆးတႅမ်ႈမၼ်းၵေႃႈ မၼ်းတေဢွၵ်ႇမႃးၼႃႇ ပဵၼ်ပွတ်ႉသလူဝ်းပႃး ပဵၼ်ၶျႃႇၶျႃႇ ပဵၼ်ၾွၵ်ႉ ပဵၼ် သိၵ်ႉဢဵတ်ႉၵႃႈၼႆႉၵေႃႈ မၼ်းၵေႃႈတႅမ်ႈမႃးတိၵ်းတိၵ်း။ တႄႉလၢႆးတႅမ်ႈလၢႆးသင်သင် ပီႈၼွင်ႉၶဝ် ၶိုၼ်းလႆႈတူၺ်းၼေႃႈ ၶိုၼ်းလႆႈတူၺ်းၼႆၵေႃႈ ၵႂႃႇတူၺ်းၼႂ်းၶျွင်ႈယူႇထုပ်ႉၼႃႇ ၼႂ်းယူႇထုပ်ႉ ႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈၼႃႇ ႁွၼ်ၼမ်ႉသၢႆ သတူႇတီႇဢူဝ်ႇ ၶႃႈၸၢႆးသႅင် ႁွၼ်ၼမ်ႉသၢႆၼႃႇ ႁဵတ်းဝႆႉ ယဝ်ႉၵေႃႈ ၼင်ႇႁိုဝ်ပၢႆးမွၼ်းႁဝ်း ပေႃးတေႁႂ်ႈငၢႆႈႁႂ်ႈလူမ်ၼေႃႈ ႁဝ်းၵေႃႈ မၼ်းၵေႃႈတတ်းတေႃႇၼႃႇ ပေႃးသင်မၼ်းထိူင်းမၼ်းၼႃႇ ၶႃႈတတ်းတေႃႇသူတ်း တီႈၼႃႈၼႆႉၼေႃႈ ပေႃးတတ်းတေႃႇသူတ်းၼႆႉ မၼ်းမီးပၼ်ႁႃၼႃႇ မၼ်းမီးပၼ်ႁႃ မၼ်းၸင်ႇဝႃႈ ဢဝ်သဵင်မႃးၼႆႉၵေႃႈ ၵႅမ်ႇရႃႇမႃး ၵႅမ်ႇရႃႇၼႆႉ မိူဝ်ႈလဵဝ်ႁဝ်း ဢေႇတီႈသုတ်း မၼ်းမီးသွင်ႁူၺ်ႇ ယဝ်ႉၵေႃႈ ႁဵတ်းႁၢင်ႈၼူတ်ႉမႃး ႁဝ်းသႂ်ႇၸွမ်း ပေႃးသင်ႁဝ်းသႂ်ႇၸွမ်းၼႆ ၵမ်ႈၽွင်ႈၵေႃႈ သမ်ႉပွင်ႇၸႂ်ၼၼ်ႉၼႃႇၼႃႇ။ ပေႃးတွၼ်ႈၼႆႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ယႃႇလိုမ်း ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းၼႃႇ သင်ၶႃႈမီးၶလိပ်ႉ ၼႃႇ မီးၶလိပ်ႉၼႆၵေႃႈ ပီႈၼွင်ႉၶဝ်တေလႆႈႁၼ်ဢွၼ်တၢင်းၼႃႇ။ ပၢႆးမွၼ်း ပေႃးတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်။